ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 2၊ 4 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၶႃႈၼေႃႈ။ ႁူဝ်ၶေႃႈၶၢဝ်ႇ ဢၼ်တေလၢတ်ႈၵႂႃႇၼႆႉ တေၵဵဝ်ႇၵပ်းပၢင် ၼႂ်းမိူင်းတႆးပွတ်းႁွင်ႇ လႄႈ ပွတ်းၸၢၼ်း ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼႃႇ။ ၵေႃႈ ၼႂ်းဝၼ်းမိူဝ်ႈလဵဝ်ၼႆႉၼႆႉ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ တေၸႃႉဢဝ်မိူဝ်ႈပၢင်တိုၵ်း 1027 မႃး သုၵ်ႉသၵ်ႉ ဢမ်ႇၵိုတ်းဢမ်ႇလိုဝ်ႈ ထိုင်မႃးၵမ်းၼႆႉတႄႉ တေလႆႈၵိုတ်းယဝ်ႉ ဢမ်ႇႁူႉၶႃႈၼေႃႈ။ တေလႆႈၵတ်းယဵၼ်ယဝ်ႉ ဢမ်ႇႁူႉၶႃႈ။ ၵမ်းၼႆႉ ဢၼ်တေလႆႈၵတ်းယဵၼ်ၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈတေမႃးတူၺ်းၵႂႃႇၸွမ်းၵၼ်ၶႃႈၼႃႇ။ ႁဝ်းတေမႃးတူၺ်းၵႂႃႇၸွမ်းၵၼ်။ ႁဝ်းတေမႃးတူၺ်းၵႂႃႇၸွမ်းၵၼ်ၶႃႈၼႃႇ။ လွင်ႈတၢင်းဢၼ်ၵတ်းယဵၼ်ၵႂႃႇ ၼႂ်းမိူင်းတႆးပွတ်းႁွင်ႇၼႆႉ မၼ်းပဵၼ်မႃးၸိူင်ႉႁိုဝ်လႄႈ လႆႈၵတ်းယဵၼ်ၵႂႃႇဢိတ်းဢွတ်း လႆႈယဵၼ်ဝႆႉယူႇဢိတ်းၼိုင်ႈၼႆၶႃႈ ၼႂ်းဝၼ်းမိူဝ်ႈၼႆႉ။ တဵမ်မိူဝ်ႈတႄႇၸႃႉ သိုၵ်းၵူဝ်းၵၢင်ႉ MNDAA ၶႃႈၼႃႇ၊ သိုၵ်းၵူဝ်းၵၢင်ႉ MNDAA ထူဝ်းလႆႈၼႃႈသိုၵ်းပွတ်းႁွင်ႇ တိုၵ်းလိုပ်ႈပႅတ်ႈ TNLA၊ TNLA တူၵ်းသုမ်းၵႂႃႇလၢႆဢွင်ႈတီႈၼၼ်ႉ ဢၼ်တူၵ်းသုမ်းႁၢဝ်ႈႁႅင်းတႄႉတႄႉဝႃႈၼၼ်ႉ တေပဵၼ်ၼႂ်းၸႄႈဝဵင်းမိူင်းၵုတ်ႈၶႃႈ။ ႁဵတ်းသင်လႄႈ ၵမ်းၼႆႉ မိူဝ်ႈဢၼ်တင်း မိူဝ်ႈသိုၵ်းလွႆ TNLA သိုၵ်းလွႆ TNLA ၵုမ်းၵမ် ၼႂ်းၼႃႈတီႈၸိူဝ်းၼႆႉ ပဵၼ်လွင်ႈဢၼ်သုၵ်ႉသၵ်ႉ ၽိတ်းမေႃးဢူၼ်ႈဢၢၼ်ႇၵၼ်ယူႇတႃႇသေႇ။ ၵမ်းၼႆႉ ၽိူဝ်ႇဝႃႈ သိုၵ်းၵူဝ်းၵၢင်ႉ MNDAA ထူဝ်းသိုၵ်းၶဝ်ႈၵႂႃႇလေႃႇတိုၵ်း သိုၵ်းလွႆ TNLA ပူၼ်ႉၵႂႃႇယဝ်ႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ယဵၼ်ဝႆႉသီႇသီႇၶႃႈ။ ၵမ်းၼႆႉ ဢၼ်ယဵၼ်ဝႆႉသီႇသီႇၼႆႉ ၵွပ်ႈပိူဝ်ႈဝႃႈ ၼႂ်းဢမ်ႇၼၢတ်ႈ ၼႂ်းဢႃႇၼႃႇ ၼႂ်းဢႃႇၼႃႇမိူင်းၶႄႇၼၼ်ႉၵေႃႈ ပိူင်ၼိုင်ႈၼႃႇ၊ ၼႂ်းဢႃႇၼႃႇမိူင်းၶႄႇၼၼ်ႉၵေႃႈ ပိူင်ၼိုင်ႈ။ ယဝ်ႉၵေႃႈ ဢၼ်ပဵၼ် ဢႃႇၼႃႇဝႃႉၵေႃႈ ပိူင်ၼိုင်ႈ။ ထႅင်ႈပိူင်ၼိုင်ႈၵေႃႈ တေပဵၼ်ဢႃႇၼႃႇၶႄႇ ယွၼ်းၼွမ်းၶႃႈ ဢႃႇၼႃႇမၢၼ်ႈ။ ၸဝ်ႈဢႃႇၼႃႇၶဝ်ၸိူဝ်းၼႆႉၼႆႉ ပဵၼ်ၸိူင်ႉႁိုဝ်လႄႈ မိူင်းတႆးပွတ်းႁွင်ႇ တေၵတ်းယဵၼ်ၵႂႃႇဢိတ်းဢွတ်း ၼႂ်းပၢင်တိုၵ်း ဝၢႆးသေၼိုင်ႈ ၼႂ်းပၢင်တိုၵ်း 1027 ၼႆႉၼႆႉ ပေႃးဝႃႈၵတ်းယဵၼ်ၵႂႃႇဢိတ်းၼိုင်ႈယဝ်ႉၼႆ ပႂ်ႉထွမ်ႇ ဢမ်ႇႁိုင်ဢမ်ႇၼၢၼ်းၼႆႉ ဢမ်ႇႁိုင်ဢမ်ႇၼၢၼ်းၼႆႉ တေမီးလွင်ႈတၢင်းဢၼ် ၸုမ်းသိုၵ်းဝႃႉၶဝ် ၸုမ်းသိုၵ်းဝႃႉ UWSA တိုၼ်းတေဢဝ်ဝဵင်းလႃႈသဵဝ်ႈၼႆႉ ပဵၼ်ဝဵင်းလူင် ဢၼ်တေတင်ႈတပ်ႉသိုၵ်း ဢၼ်ယႂ်ႇလူင် ၼႂ်းမိူင်းတႆးပွတ်းႁွင်ႇ။ ၵမ်းၼႆႉ ပေႃးဝႃႈ သိုၵ်းဝႃႉ UWSA ဢဝ်ဝဵင်းလႃႈသဵဝ်ႈၼႆႉ လႆႈတင်းမူတ်းယဝ်ႉ ပေႃးၼႆၸိုင် ဢၼ်ပဵၼ်သိုၵ်းမၢၼ်ႈ တိုၼ်းတေလႆႈထွႆဢွၵ်ႇတင်းမူတ်း လႄႈ ဢၼ်ပဵၼ်တေယူႇလႆႈ ဢၼ်ပဵၼ်လုမ်းၵပ်းသၢၼ်မၢၼ်ႈၼၼ်ႉၵူၺ်း။ မိူၼ်ၸိူင်ႉၼင်ႇဝႃႈ ပေႃးသိုၵ်းဝႃႉ UWSA ၵုမ်းၵမ်လႆႈထႅင်ႈ ဝဵင်းလႃႈသဵဝ်ႈ ဝဵင်းမိူင်းတႆးပွတ်းႁွင်ႇၼႆႉ သူယႃႇထၢင်ႇဝႃႈ တႆးတေၶိုၼ်းလႆႈငၢႆႈငၢႆႈ။ ၵွပ်ႈသင် ဝဵင်းလူင်လႃႈသဵဝ်ႈၼႆႉ မၼ်းမီးပႃးၵၢင်ႁိူဝ်းဝိၼ် ၵၢင်ႁိူဝ်းဝိၼ် ဢမ်ႇၵႃး ၵမ်းၼႆႉ ပေႃးပဵၼ်လူင်ပွင်ၸိုင်ႈမၢၼ်ႈ လူင်ပွင်ၸိုင်ႈမၢၼ်ႈ တင်းဝႃႉ UWSA ႁူမ်ႈမိုဝ်းၵၼ်သေၼႆၸိုင် ၶႄႇသမ်ႉတေလူင်းတိုၼ်းလၢင်းႁႂ်ႈ ၶႄႇသမ်ႉတေလူင်းတိုၼ်းလၢင်းပၼ်ဝႃႉ ၼင်ႇႁိုဝ်တေမီးဢိင်ပႅၼ်ႇ ၸိူင်ႉၼင်ႇမိူင်းမၢၼ်ႈၼၼ်ႉၼႆၸိုင် တေလုၵ်ႉလႃႈသဵဝ်ႈ ဝိၼ်ၵႂႃႇမိူင်းမၢၼ်ႈႁိုဝ် ဢမ်ႇၼၼ် တေၵႂႃႇလူင်းတီႈတႃႈၵုင်ႈႁိုဝ် ဢမ်ႇၼၼ် တေၵႂႃႇလူင်းတီႈတႃႈၶီႈလဵၵ်းႁိုဝ်ၼႆၼၼ်ႉ ပႂ်ႉထွမ်ႇ ဢမ်ႇႁိုင်ဢမ်ႇၼၢၼ်းၼႆႉ ဝႃႉၶႂ်ႈလႆႈၼႃႇ ဝဵင်းလႃႈသဵဝ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်တီႈၵူၼ်းၵိုၼ်းၶွၼ်ႈၼမ်လႄႈ မၼ်းမီးပႃးၵၢင်ႁိူဝ်းဝိၼ်ၸွမ်း လႄႈ လွၵ်းလၢႆးပၢႆးမၢၵ်ႈမီး ဝဵင်းလႃႈသဵဝ်ႈၼႆႉ သင်ဝႃႈတႆးႁဝ်းၶႃႈသုမ်းၵႂႃႇ ပေႃးၼႆၸိုင် လႆႈဝႃႈ မိူင်းတႆးပွတ်းႁွင်ႇၼႆႉ ဢမ်ႇမီးယဝ်ႉၶႃႈ မိူင်းတႆးဢၼ်ၵိုၵ်းပိုၼ်းႁဝ်းၶႃႈ။ မိူၼ်ၸိူင်ႉၼင်ႇ ဝဵင်းဢွၼ်ႇဝဵင်းဢိတ်းၸိူဝ်းၼႆႉ မိူၼ်ၸိူင်ႉၼင်ႇ သိုၵ်းဝႃႉ ယိပ်းၵမ်လႆႈထႅင်ႈ ဝဵင်းလႃႈသဵဝ်ႈၼႆႉ ပေႃးၼႆၸိုင် ပေႃးဝႃႈ ဝဵင်းလႃႈသဵဝ်ႈၼႆႉ သိုၵ်းဝႃႉၵုမ်းၵမ်လႆႈၵႂႃႇယဝ်ႉၼႆ ဝဵင်းသႅၼ်ဝီၼႆႉၵေႃႈ တိုၼ်းတေယိပ်းၵမ်ၵႂႃႇ။ ၵူၺ်းၵႃႈဝႃႈ တေသင်ႇႁႂ်ႈသိုၵ်းၵူဝ်းၵၢင်ႉ ထွႆၵႂႃႇၵမ်းဢိတ်းၵမ်းဢိတ်းၵူၺ်း တေဢမ်ႇလႆႈၸႂ်ႉပၢင်တိုၵ်း မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ ၸႂ်ႉပၢင်တိုၵ်းတေႃႇသိုၵ်းလွႆၼၼ်ႉ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၶႄႇပၼ်ႁႅင်းဝႃႉ UWSA လႄႈ ႁႅင်းသိုၵ်းၵူဝ်းၵၢင်ႉ MNDAA ႁဵတ်းပၢႆးမၢၵ်ႈမီးတဵမ်ထူၼ်ႈ ၼႂ်းဝၼ်းမိူဝ်ႈၼႆႉ။ လွၵ်းလၢႆးဢၼ်ပိၵ်ႉပႅတ်ႈသဵၼ်ႈတၢင်း မိူၼ်ၸိူင်ႉၼင်ႇ သိုၵ်းလွႆ TNLA ၼႆႉ ပိၵ်ႉသဵၼ်ႈတၢင်းပႅတ်ႈ တဵမ်ႁူဝ်ပၢၵ်ႇယဝ်ႉ။ ၶႄႇပိၵ်ႉပႅတ်ႈတဵမ်ႁူဝ်ပၢၵ်ႇယဝ်ႉ။ ၵမ်းၼႆႉ ဢၼ်ပႆႇပိၵ်ႉပႅတ်ႈတဵမ်ႁူဝ်ပၢၵ်ႇၼၼ်ႉ တေပဵၼ်ၸုမ်းသိုၵ်း SSPP ၶူဝ်းၶဵဝ် လႄႈ ၸုမ်းသိုၵ်းၶၢင် KIA။ ၸုမ်းသိုၵ်းၶၢင် KIA ၼႆႉ ဢမ်ႇႁတ်းၶတ်းၶၢင်ၶႄႇ ဢမ်ႇႁတ်းၶတ်းၶၢင်ၶႄႇ ၸိူင်ႉႁိုဝ်လႃႇၼႆ ၵူဝ်ၺႃးၸိူင်ႉၼင်ႇ သိုၵ်းလွႆ TNLA ထုၵ်ႇၶႄႇၶဝ်ပိၵ်ႉႁၢမ်ႈ ၼမ်ႉမၼ်း ဢမ်ႇပၼ်ၶူဝ်းၵုၼ်ႇ ၵႃႉတၢင်းၶၢႆမိူင်းၶႄႇ လတ်းၽၢၼ်ႇၼႂ်းၼႃႈတီႈမိူင်း ဢၼ်သိုၵ်းလွႆ TNLA ၵုမ်းၵမ်။ ၵမ်းၼႆႉ သိုၵ်းၶၢင် KIA လႆႈႁၼ်ယဝ်ႉလႄႈ သိုၵ်းတႆး SSPP လႆႈႁၼ်ယဝ်ႉလႄႈ သိုၵ်းၵူဝ်းၵၢင်ႉ သင်ႇႁႂ်ႈထွၼ်ထွႆ ၼႂ်းၵိၵ်ႉလၢၼ်ႇ တီႈၼၼ်ႈတီႈၼႆႈၼႆႉ ၶဝ်တိုၼ်းၵႃႈလႆႈထွႆ ၶဝ်တိုၼ်းၵႃႈလႆႈထွႆ။ ပေႃးဝႃႈႁဵတ်းၸိူင်ႉႁိုဝ်ၵေႃႈယဝ်ႉၶႃႈ၊ ပေႃးဝႃႈၵႃႈလႆႈထွႆၼႆၼၼ်ႉ တေႁဵတ်းၸိူင်ႉႁိုဝ်ၶႃႈလႃႇ။ ပိူင်ပဵၼ်ဢၼ်ၼႆႉ ပိူင်ပဵၼ်ဢၼ်ၼႆႉ မၼ်းၵႃႈလႆႈထွႆယဝ်ႉ။ ၵွပ်ႈပိူဝ်ႈဝႃႈ ႁႅင်းမၼ်းဢီးမႃးတီႈၶႄႇၶႃႈလႃႇ။ ၵွပ်ႈပိူဝ်ႈႁႅင်းဢီးမႃးတီႈၶႄႇၼႆႉ မိူၼ်ၸိူင်ႉၼင်ႇ ၶဝ်ၸိူဝ်းၼႆႉ ဢမ်ႇထွႆၵေႃႈ ဢမ်ႇမီးလွင်ႈႁၢဝ်။ သိုၵ်းၵူဝ်းၵၢင်ႉ တိုၼ်းတေၸႂ်ႉႁႅင်းသိုၵ်းၶႄႇ ႁူမ်ႈၵၼ်တင်းသိုၵ်းဝႃႉ။ ဢၼ်ထူဝ်းသိုၵ်းၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈ သိုၵ်းၵူဝ်းၵၢင်ႉၸုမ်းလဵဝ်၊ တေမီးပႃးၸုမ်းသိုၵ်းဝႃႉ လႄႈ ႁူမ်ႈပႃးမၢၼ်ႈ သႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉ တေဢွၼ်ႁူဝ်ထူဝ်းၼႃႈသေ ၶဝ်ႈတိုၵ်း။ ၵမ်းလိုၼ်းသုတ်းမႃး ဝႃႉလႆႈၼမ်ႉမျၢတ်ႈ ၼမ်ႉတွၼ်းၽွၼ်းလီမၼ်း ၼမ်သေသိုၵ်းၵူဝ်းၵၢင်ႉတႄႉတႄႉ။ ၵူၺ်းၵႃႈဝႃႈ သိုၵ်းၵူဝ်းၵၢင်ႉသမ်ႉ ငဝ်ႈမၼ်းသမ်ႉပဵၼ် ငဝ်ႈၶၢမ်ႇပိုၼ်ႉမၼ်းၶႃႈၼေႃႈ၊ ငဝ်ႈၶၢမ်ႇပိုၼ်ႉမၼ်းသမ်ႉ ပဵၼ်ၵူၼ်းၶတ်းၶၢင် ၶတ်းၵၼ်တင်းၶႄႇ။ ပေႃးဢမ်ႇႁဵတ်းၸွမ်းၶေႃႈၸီႉသင်ႇၶႄႇၼႆ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼႆႉ တေယူႇဢမ်ႇလႆႈၼႆ။ ဢၼ်ၼႆႉ တိုၼ်းတေလႆႈႁဵတ်းၸွမ်းၶေႃႈၸီႉသင်ႇၶႄႇတင်းပိုၵ်းၶႃႈၼႃႇ ၼႂ်းၵၢၼ်သိုၵ်းမိူင်းတႆးပွတ်းႁွင်ႇ။ ၵမ်းၼႆႉ ဢၼ်တီႈဝႃႉ UWSA လႆႈသႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉသေ လမ်းတိုၵ်း TNLA ပေႃးတူၵ်းသုမ်းၵႂႃႇၼၼ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၶၢင် KIA ၵေႃႈ လႆႈထွႆထွၼ်တပ်ႉ ထွၼ်ၵိၵ်ႉထွၼ်လၢၼ်ႇ၊ SSPP ၵေႃႈ လႆႈထွၼ်ၵိၵ်ႉထွၼ်လၢၼ်ႇ။ ၶႃႈႁဝ်းႁၼ်ထိုင်ဝႃႈ ၵူၼ်းလူင်ငဝ်ႈၶၢမ်ႇပိုၼ်ႉ ဢမ်ႇႁူႉၼႂ်းပၢင်တိုၵ်းသိုၵ်းလွႆ လႄႈ သိုၵ်းၵူဝ်းၵၢင်ႉၼႆႉ ဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ တင်းသိုၵ်းလွႆ လႄႈ သိုၵ်းၵူဝ်းၵၢင်ႉ ဢၼ်ၼႆႉ ဢဝ်ပုင်ႇၽၢင်ႁၢင်ႈမၼ်းဝႆႉ။ ဢၼ်တီႈတႄႉတႄႉၼႆႉ ၶဝ်ၶႂ်ႈလႆႈ ၸွမ်းလႅၼ်လိၼ်ၼႄၸၢပ်ႈၼႆႉ တိုၼ်းတေဢမ်ႇပၼ်ႁႂ်ႈမၼ်းမီးသိုၵ်းၸုမ်းလႂ်လႄႈ တိုၼ်းတေလႆႈပၼ်ႁႂ်ႈၸုမ်းသိုၵ်းဝႃႉ UWSA လႄႈ သိုၵ်းၶႄႇၵူဝ်းၵၢင်ႉၼၼ်ႉၵူၺ်း။ ဢၼ်ၼႆႉပဵၼ်ၽႅၼ်ၵၢၼ်ပိူၼ်ႈဝၢင်းဝႆႉတင်းပိုၵ်းယဝ်ႉ။ လၢႆဝႃႈဢမ်ႇမီး သိုၵ်းတႄႉမီးလၢႆမူႇလၢႆၸုမ်းယူႇ၊ သိုၵ်းၶူဝ်းၶဵဝ် SSPP ႁဝ်းၶႅၼ်းၼႃႇယဝ်ႉ။ မိူဝ်ႈ RCSS ယူႇပွတ်းထုင်ႉမၢဝ်းလႄႈသင် ယူႇပွတ်းၵျွၵ်ႉမႄး မိူၼ်ၸိူင်ႉၼင်ႇ တေႃႉသၢင်ႈ မၢင်းၵုင်း လႄႈ ႁူးသူၼ် ၸႃႉၵႂႃႇၸိူဝ်းၼႆႉ ၵူၼ်းလူင် SSPP လၢတ်ႈဝႃႈၸိူင်ႉႁိုဝ်လၢႆလၢႆၼႆ ၸွင်ႇတွင်းၵၼ်ၶႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ၵူၼ်းလူင်ၽူႈဢွၼ်ႁူဝ် ၶူဝ်းၶဵဝ် SSPP ႁဝ်းၶႃႈ သမ်ႉဢမ်ႇႁတ်းတွပ်ႇ ဢမ်ႇႁတ်းထဵင် မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼၼ်ႉလႃးလႃး။ ဝႃႈၼႃႈတီႈသွၼ်ႉဝႃႈ ဝႃႈၼႃႈတီႈႁဝ်းဢုပ်ႉပိူင်ႇဝႃႈ ၼႃႈတီႈႁဝ်းၵုမ်းၵမ်ဢႃႈ ပေႃးဢုပ်ႇၵၼ်ဢမ်ႇလႆႈၵေႃႈ တိုၼ်းတေလႆႈဢဝ်မၢၵ်ႇၵွင်ႈၵႄႈလိတ်ႈၵၼ်ၵႂႃႇၸိူဝ်းၼႆႉ ၸွင်ႇတိုၵ်ႉတွင်းၵၼ်ယူႇၶႃႈႁိုဝ်။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ၶေႃႈၵၢင်ၸႂ်ၶႃႈ ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈလႄႈ မၼ်းဢိုၵ်ႉၼိုၵ်ႉၼႂ်းၸႂ်ၶႃႈႁဝ်းမႃးႁိုင်ၼႃႇယဝ်ႉ။ ၽိူဝ်ႇၶႃႈႁဝ်းမႃးလႆႈႁၼ်လွၵ်းလၢႆးသိုၵ်းၵူဝ်းၵၢင်ႉၶဝ် ၽႄႈလၢမ်းၶႂၢၵ်ႈၼႃႈတီႈၼႆႉ ငၢႆႈငၢႆႈဢိတ်းၼိုင်ႈၵူၺ်းၶႃႈ ဢမ်ႇယၢပ်ႇသေဢိတ်း။ ၵွပ်ႈသင်လႄႈမၼ်းဢမ်ႇယၢပ်ႇလႃႇၼႆ မိူၼ်ၸိူင်ႉၼင်ႇငဝ်ႈၸုမ်း FPNCC မိူင်းတႆးပွတ်းႁွင်ႇပဵၼ်ၽႂ် ယဝ်ႉၵေႃႈၼႂ်းပၢင်ၽိုၵ်းၵၢၼ်သိုၵ်း ဢၼ်သိုၵ်းလွႆလႆႈၵႂႃႇၽိုၵ်းဝႆႉၸွမ်းဝႃႉ တီႈဝဵင်းမႂ်ႇၼမ်ႉတိုၵ်းၼၼ်ႉၵေႃႈမီး။ သိုၵ်းၶၢင် KIA ၵေႃႈ လႆႈၵႂႃႇၽိုၵ်းၵၢၼ်သိုၵ်းတီႈၼၼ်ႈၵေႃႈမီး။ ဢၼ်မီးၼႆႉ မီးပႃးၸုမ်းၶူဝ်းၶဵဝ် SSPP။ ၵူၺ်းၵႃႈ ၵူၼ်းၶူဝ်းၶဵဝ် SSPP ၼႆႉ တေၵမ်ႉဢေႇၵူၺ်း ဢၼ်ၶဝ်ဢဝ်လုၵ်ႈဢွၼ်ႇၵႂႃႇသၢင်ႈပၼ်သိုၵ်းဝႃႉၼၼ်ႉ ၼမ်တႄႉတႄႉၶႃႈ တီႈၼၼ်ႈ တီႈဝဵင်းမႂ်ႇၼမ်ႉတိုၵ်း။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆ ၶႂ်ႈယိၼ်းၶေႃႈၵႂၢမ်းဢၼ်ၵူၼ်းလူင်ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈ လၢတ်ႈမိူဝ်ႈပူၼ်ႉမႃးၼၼ်ႉဝႃႈ ၵူဝ်ၵူၼ်းမိူင်းလႆႈသႂ်ႇလၢႆမၢၵ်ႇ လႆႈႁၢပ်ႇလၢႆၵၢၼ်းၼႆသေ ၶိုၼ်းယိပ်းၵွင်ႈၵၢင်ႇသေ ဢၢၼ်းတိုၵ်းပႅတ်ႈၽူႈၶႂၢၵ်ႈၼႃႈတီႈ ၽူႈၶႂၢၵ်ႈမိူင်းဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈယိၼ်းထႅင်ႈၵမ်းၼိုင်ႈ ၸွင်ႇတေလႆႈယိၼ်းၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ၶေႃႈၵႂၢမ်းဢၼ်ၶႃႈႁဝ်းလႆႈယိၼ်းမႃးတႃႇသေႇလႄႈ ဢမ်ႇၸၢင်ႈႁဵတ်းႁိုဝ် ၶႃႈႁဝ်းလႆႈၶဝ်ႈသွၵ်ႈႁၼ် ၾဵတ်ႉပုၵ်ႉ ဢၼ်ပီႈၸၢႆးဝၼ်းႁဝ်း လဵၼ်ႈယူႇၼၼ်ႉလႄႈ လႆႈယွၼ်းၶဝ်ႈမႃး လႆႈသူင်ႇမႃးပၼ်ၸၢႆးဝၼ်းႁဝ်း ႁႂ်ႈဢွၵ်ႇပၼ်ဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉ ဢၼ်တေၶဝ်ႈၵႂႃႇထိုင် မူႇၸေႊၼမ်ႉၶမ်းၼၼ်ႉ ဢမ်ႇၸႂ်ႈလွင်ႈယၢပ်ႇၶႃႈမိူဝ်ႈလဵဝ်။ ၵွပ်ႈသင်လႄႈ ဢမ်ႇၸႂ်ႈလွင်ႈယၢပ်ႇ ပေႃးဝႃႈၶဝ်သင်ႇပေႃးၼႆၸိုင် တိုၼ်းတေလႆႈထွႆၵူႈၸုမ်း ဢၼ်ဝႃႈၼၼ်ႉ ၶႃႈႁဝ်းလႆႈႁၼ်တႂ်ႈတႃယဝ်ႉၶႃႈ။ ယႃႇပေဝႃႈထိုင်မူႇၸေႊ ၼမ်ႉၶမ်း ထုင်ႉမၢဝ်းပုၼ်ႉလႃႈ၊ မိူၼ်ၸိူင်ႉၼင်ႇ မိူင်းၵိုင် ၼမ်ႉလၼ်ႈ သီႇပေႃႉ ၵျွၵ်ႉမေႇ ၸိူဝ်းၼႆႉၵူၺ်း။ မိူဝ်ႈလဵဝ်ၼႆႉ သဵၼ်ႈတၢင်းၸိူဝ်းၼႆႉ မိူဝ်ႈဢွၼ်တၢင်း သိုၵ်းတႆးၶူဝ်းၶဵဝ်ႁဝ်းၶႃႈ တဵမ်ၵႂႃႇသဵင်ႈၵူႈတီႈ။ ၵူၺ်းၵႃႈ ၶႃႈႁဝ်းလႆႈလႄႇလၢဝ်းတူၺ်းယဝ်ႉၼႆ မိူၼ်ၸိူင်ႉၼင်ႇ တေဢဝ်မိူင်းၵိုင် ၶိုၼ်ႈမႃးၼမ်ႉလၼ်ႈ သီႇပေႃႉ ၵျွၵ်ႉမေႇၼႆႉ ၶိုၼ်ႈမႃးထိုင်ထႅင်ႈသၢႆၼမ်ႉပွင်ႈ လႃႈသဵဝ်ႈၼႆႉ ၶူဝ်းၶဵဝ်ႁဝ်းၶႃႈ ဢၼ်ဝႃႈၼၼ်ႉ ၶႂ်ႈႁၼ်ၵေႃႈ တိုၼ်းဢမ်ႇလႆႈႁၼ်ယဝ်ႉၶႃႈ။ ၸွမ်းသဵၼ်ႈတႃႈသၢႆတၢင်း မီးသိုၵ်းဝႃႉ သိုၵ်းၵူဝ်းၵၢင်ႉ ယူႇပေႃးၸွတ်ႇၵႂႃႇသဵင်ႈယဝ်ႉ။ တီႈၵဵတ်ႉလၢၼ်ႇ ဢၼ်သိုၵ်းတႆးႁဝ်း ဢၼ်ယၢမ်ႈပႂ်ႉယူႇၸိူဝ်းၼၼ်ႉၵေႃႈ ၵိုတ်းႁွႆးမၼ်းၵူၺ်းယဝ်ႉၶႃႈ။ ဢၼ်ၵႂႃႇပုတ်ႈတႅၼ်းတၢင်ၼၼ်ႉ တေပဵၼ်သိုၵ်းၵူဝ်းၵၢင်ႉတင်းပိုၵ်း။ သိုၵ်းတႆးႁဝ်း ဢမ်ႇႁူႉ ၶဝ်ပၢႆႈၵႂႃႇယူႇတီႈလႂ်၊ ဢမ်ႇၼၼ် ၶဝ်ၵေႃႈလႆႈပၢႆႈၽေးမိူၼ်ၵူၼ်းမိူင်းႁိုဝ်ၼႆ ၶႃႈႁဝ်းၵေႃႈဢမ်ႇႁူႉ။ ဢၼ်ၼႆႉ ၶႃႈႁဝ်းတေၶတ်းၸႂ်လဵပ်ႈႁဵၼ်းတူၺ်း မိူင်းတႆးပွတ်းႁွင်ႇ ဢၼ်ပဵၼ်ၼႂ်းၼႃႈတီႈ သိုၵ်းၶူဝ်းၶဵဝ် ယၢမ်ႈၵဵပ်းသိုၵ်းထိုင်ႁွတ်ႈၸိူဝ်းၼၼ်ႉ လႄႈ ဢၼ်မိူဝ်ႈ RCSS ႁဝ်းယူႇၸိူဝ်းၼၼ်ႉ ၸွင်ႇတိုၵ်ႉမီးၶူဝ်းၶဵဝ် ၸွင်ႇတိုၵ်ႉမီးသိုၵ်းတႆး SSPP ႁဝ်းၶႃႈယူႇႁိုဝ် ၼႆၼၼ်ႉ ၶႃႈႁဝ်းတိုၵ်ႉၸွမ်းထတ်း ၸွမ်းလႄႇလၢဝ်းသွၵ်ႈႁႃတူၺ်းယူႇ။ ၵူၺ်းၵႃႈ ၸွမ်းသဵၼ်ႈတႃႈသၢႆတၢင်းၼႆႉ သိုၵ်းတႆးႁဝ်းဢမ်ႇမီးယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၶဝ်ဢီးလူပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈဝႃႈ၊ ဢမ်ႇၶႂ်ႈၵဵပ်းၶွၼ်ႇပေႃႈမႄႈပီႈၼွင်ႉၵူၼ်းမိူင်းယဝ်ႉၼႆၶႃႈဝႃႈ။ ပွတ်းတွၼ်ႈၼႆႉ တီႈတႄႉတႄႉၼၼ်ႉ ၶဝ်ဢီးလူၵူၼ်းမိူင်းႁိုဝ် ဢမ်ႇၼၼ် ၶဝ်ၵူဝ်သိုၵ်းၵူဝ်းၵၢင်ႉတႄႉ ၶႃႈႁဝ်းဢမ်ႇႁူႉ။ ပေႃးထၢၼ်ႈၶဝ်ဢီးလူၵူၼ်းမိူင်းတႄႉတႄႉၼႆ ၶဝ်လီလႆႈပႂ်ႉၶဝ် လီလႆႈပႂ်ႉယဝ်ႉ လီလႆႈပႂ်ႉဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၵႂႃႇတႃႇပႆတၢင်းမႃးၸိူဝ်းၼၼ်ႉ။ ဢၼ်တီႈသိုၵ်းၵူဝ်းၵၢင်ႉၶဝ်ပႂ်ႉၼၼ်ႉ ဢမ်ႇၸႂ်ႈဝႃႈ ၶဝ်ဢမ်ႇယွၼ်းၶွၼ်ႇ ဢမ်ႇၵဵပ်းၶွၼ်ႇၸဝ်ႈလူတ်ႉၸဝ်ႈၵႃး ဢမ်ႇၵဵပ်းၶွၼ်ႇၵူၼ်းမိူင်းၼၼ်ႉ ဢမ်ႇၸႂ်ႈၶႃႈလူး။ ၵူၺ်းၵႃႈ ဢၼ်ၶႃႈႁဝ်းလႆႈလၢတ်ႈတေႃႇတူၺ်း ၵူၼ်းၵေႃႉၼိုင်ႈ ဢၼ်ပဵၼ်ၸဝ်ႈၸႄႈဝဵင်း ဢၼ်ပဵၼ်ၸဝ်ႈၸႄႈဝဵင်းၵဝ်ႇၼၼ်ႉတႄႉ လၢတ်ႈဝႃႈ ၶဝ်ဢမ်ႇၶႂ်ႈသုၵ်ႉသၵ်ႉ ၶဝ်ဢမ်ႇၶႂ်ႈပဵၼ်ပၼ်ႁႃလႄႈ လႆႈတိုၵ်းယိုဝ်းၵၼ်တင်းသိုၵ်းၵူဝ်းၵၢင်ႉ။ ပေႃးယိုဝ်းၵေႃႈ ႁူႉဝႃႈႁဝ်းတေသုမ်းၼႆသေ ႁဝ်းၵဵပ်းၵူၼ်းႁဝ်းဝႆႉလီၵႂႃႇၼႆ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းဢၼ်ဢိုၵ်းၼိုၵ်းၸႂ်။ ၵဵပ်းၵူၼ်းဝႆႉဢၼ်ဝႃႈၼၼ်ႉ ပွင်ႇၸႂ်ယူႇၶႃႈ ဢီးလူဢသၢၵ်ႈသၢႆၸႂ်။ ၵူၺ်းၵႃႈ ပၢႆးဝူၼ်ႉဢၼ်တေႁဵတ်းၵႂႃႇတၢင်းၼႃႈၼၼ်ႉ ၸွင်ႇတေမီးထႅင်ႈၶႃႈႁိုဝ် လွၵ်းလၢႆးဢၼ်ထုၵ်ႇမႅၼ်ႈလႄႈ ဢၼ်လီတႄႉတႄႉၼၼ်ႉၼႆ ၶႃႈႁဝ်းၵေႃႈ ၶႂ်ႈႁူႉႁႂ်ႈၵႄႈၵၼ်ၼႃႇ။ ဢၼ်ၼႆႉၶႃႈ ၵမ်းၼႆႉ ၶႃႈႁဝ်းမႃးတူၺ်းထႅင်ႈ မိူၼ်ၸိူင်ႉၼင်ႇ ဢၼ်တီႈၶႃႈႁဝ်းလၢတ်ႈဝႃႈ လႃႈသဵဝ်ႈၼႆႉ သိုၵ်းဝႃႉ UWSA ၶဝ်တေၵုမ်းၵမ်လႆႈတႄႉယူႇႁႃႉၼႆၼၼ်ႉ ၶႃႈႁဝ်းႁၼ်တႄႉ ၼႂ်းႁူဝ်ပၢၵ်ႇၼႆႉ မီးၵႂႃႇ 90% ယဝ်ႉၶႃႈ။ ဢမ်ႇႁိုင်ဢမ်ႇၼၢၼ်းသင်ၼႆႉ တေလႆႈႁၼ်ယူႇၵူၺ်း မၼ်းဢမ်ႇလွတ်ႈတႂ်ႈတႃ။ ၵူၺ်းၵႃႈ ပွတ်းတွၼ်ႈၼႆႉ သိုၵ်းၶူဝ်းၶဵဝ်ဢၼ်ဝႃႈၼၼ်ႉ မီးဢေႃႈ ႁိူၼ်း မီးဢေႃႈ ႁိူၼ်းလုၵ်ႈလၢင်းၼၢင်းမေးၶဝ်။ ၵူၺ်းၵႃႈ တူဝ်ၶဝ်ၵေႃႈမီးယူႇ မၢင်ပွၵ်ႈ ၵူၺ်းၵႃႈ ၶဝ်ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်း ဢမ်ႇႁတ်းပႃးၵွင်ႈ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ ၶဝ်ႈဝဵင်းဢွၵ်ႇဝဵင်း။ ၶႃႈႁဝ်းႁၼ် သိုၵ်းၵူဝ်းၵၢင်ႉတႄႉ ၶီႇၵႃး ၶဝ်ႈဝဵင်းဢွၵ်ႇဝဵင်း ပႃးၵွင်ႈတဵမ်ၵႃးၵေႃႈ ပိူၼ်ႈတင်းႁတ်း။ ၵူၺ်းၵႃႈ ပဵၼ်မိူင်းတႆးတႄႉတႄႉ ပဵၼ်မိူင်းတႆးယႃႇယႃႇ သိုၵ်းၶူဝ်းၶဵဝ်ၵႂႃႇတၢင်းလႂ်ၵေႃႈ တေလႆႈၼုင်ႈသိူဝ်ႈ ၽၵ်းၵႃႇၵူၼ်းမိူင်းသေၵႂႃႇ တေလႆႈၼုင်ႈၶူဝ်းတႆးသေၵႂႃႇ ၼႆၼၼ်ႉ ၸိုင်ပေႉမႃးယိၼ်းလီဢၢႆ တႅၼ်းတၢင်ႇၼႂ်းမုၵ်ႉၸုမ်းသိုၵ်းတႆးပွတ်းႁွင်ႇႁဝ်းၶႃႈတႄႉတႄႉ။ မိူဝ်ႈဢွၼ်တၢင်းလိုပ်ႈလမ်း RCSS ၼၼ်ႉ ၶႃႈႁဝ်းတွင်းတိုၼ်းဢမ်ႇမီးဝၼ်းလိုမ်း ၵူၼ်းတီႈၵႅတ်းၽူၼ် 18 ၵေႃႉ ဢၼ်ၶဝ်ဝႃႈပွႆႇပၼ်ၶိုၼ်းၼၼ်ႉ ၶဝ်ပွႆႇပၼ်ဝိၺ်ႇၺၢၼ်ႇမၼ်း ဝိၺ်ႇၺၢၼ်ႇ ႁိုဝ် ဝိၺ်ႇၺၢၼ်ႇၽၼ်ငဝ်းမၼ်းၵူၺ်းၶႃႈ ဢမ်ႇလႆႈပွႆႇပၼ်တူဝ်ၶဝ်။ ဢၼ်တီႈႁွင်ႉႁဵတ်းပၢင်ၵုမ်ၶၢဝ်ႇယူႇ ဢၼ်မိူဝ်ႈၶဝ်ဝႃႈပွႆႇပၼ်တူဝ် ၵူၼ်းသိုၵ်း RCSS ဢၼ်ၶဝ်ၺွပ်းလႆႈတီႈၵႅတ်းၽူၼ်ၼၼ်ႉၼႆႉ ဢမ်ႇႁတ်းပျႃးၼႃႈ ပႃးၶႃႈၵေႃႉၼိုင်ႈ လႆႈၶဝ်ႈပၢင်ၵုမ်ပွၵ်ႈၼၼ်ႉ လီယိၼ်း ၸဵပ်းၸႂ်ႁႅင်းတႄႉတႄႉ။ ၵွပ်ႈၼၼ်လႄႈ ၵူၼ်းလဵပ်ႈႁဵၼ်းလႄႈ ၵူၼ်းၶဝ်ႈဢွၵ်ႇၵႄႈၵၢင်ၵူၼ်းတင်းၼမ်ၼႆႉ ႁဝ်းတေပျႃးႁႂ်ႈပိူၼ်ႈႁူႉႁၼ်ၸႂ်ႁဝ်းဢမ်ႇလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ တေယွၼ်းလၢတ်ႈပၼ်ၵႃႈၼႆႉၵွၼ်ႇၶႃႈ။ ပီႈၸၢႆးဝၼ်း မႂ်ႇသုင်။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ လွၵ်းလၢႆးပၢႆးဝူၼ်ႉၸိူဝ်းၼႆႉ တေပဵၼ်လွင်ႈဢၼ် လီၸဵပ်းၶႃႈႁႃႉ ဢမ်ႇလီၸဵပ်းၼႆၼၼ်ႉ ၶိုၼ်းဝူၼ်ႉတူၺ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ ႁဝ်းမႃးထွမ်ႇၶၢဝ်ႇထွမ်ႇငၢဝ်းၸိူင်ႉၼႆယဝ်ႉၼႆ ပၢႆးဝူၼ်ႉၵူၼ်းႁဝ်း ၸွင်ႇတေမိူၼ်ၵၼ်ၼႆ ဢၼ်ပီႈၼွင်ႉႁဝ်းၶဝ် လႆႈပၼ်သူင်ႇၶၢဝ်ႇမႃးပၼ်ၶၢဝ်ႇၸၢႆးဝၼ်းၼၼ်ႉ ၸွင်ႇမႅၼ်ႈတႄႉတႄႉၶႃႈၼႄႇၼႆ ပဵၼ်ၸိူင်ႉႁိုဝ်ၼႆ ၶိုၼ်းထတ်းၵၼ်တူၺ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ ၶႂ်ႈၼႄၸုမ်းၶူဝ်းၶဵဝ်ႁဝ်းၵူၺ်းတႄႉ ဢမ်ႇၸႂ်ႈၼႆၶႃႈၼေႃႈ။ ႁဝ်းလူဝ်ႇလႆႈမႃးထတ်းသၢင်တူၺ်း ဢၼ်တီႈပွတ်းႁွင်ႇၼၼ်ႉ မၼ်းၵတ်းယဵၼ်ယွၼ်ႉသိုၵ်းၵူဝ်းၵၢင်ႉ ထူဝ်းၼႃႈတီႈ ဢဝ်တီႈယူႇဝႆႉ ၼမ်တင်းလၢႆလႄႈ ၸုမ်းၶူဝ်းၶဵဝ် ၸုမ်းၶၢင် ၸုမ်းလွႆၶဝ် လႆႈဢဝ်ႁူတ်းႁူဝ်ထွႆၵႂႃႇ တင်းမူတ်းတင်းသဵင်ႈယဝ်ႉၼႆ။ ဢၼ်ၵႂႃႇၸွမ်းၼၼ်ႉသမ်ႉ ပဵၼ်ဝႃႉလႄႈမၢၼ်ႈ ယူႇၽၢႆႇလင်ၸွမ်း ၶႄႇယူႇၽၢႆႇလင်ထႅင်ႈၼႆ။ ဢၼ်ၼႆႉၵေႃႈ ပွင်ႇဝႃႈ ၼႂ်းၶၢဝ်းတၢင်းဢၼ်ဢမ်ႇႁိုင်ၼႆႉ တေထိုင်လွင်ႈတၢင်း တုၵ်ႉၶယၢပ်ႇၽိုတ်ႇ ၸႂ်ဝႆႉ တွၼ်ႈတႃႇၵူၼ်းမိူင်းႁဝ်းတႄႉတႄႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထွမ်ႇၶၢဝ်ႇထွမ်ႇငၢဝ်းၵႂႃႇၸိူင်ႉၼႆယဝ်ႉၼႆ မၢင်ၵေႃႉၵေႃႈတေၵျိူၵ်ႈၶႃႈ မၢင်ၵေႃႉၵေႃႈတေဢမ်ႇၵျိူၵ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတၢင်းယၢပ်ႇၽိုတ်ႇ ၵိၼ်းၸႂ်ဝႆႉတႄႉတႄႉ။ ဢၼ်ၼႆႉၵေႃႈ ၵူၼ်းႁေႃႈၵႃး ဝဵင်းပၢင်သၢင်း ၺႃးယိုဝ်း ၼႂ်းၵႄႈၵၢင် ဝဵင်းလူင်လႃႈသဵဝ်ႈ။ မိူဝ်ႈၼႂ်းဝၼ်းထီႉ 2 4 လိူၼ် ပီ 2026 ယၢမ်းၵၢင်ၼႂ် ၵူၼ်းၸၢႆးၵေႃႉၼိုင်ႈ ပဵၼ်ၵူၼ်းႁေႃႈၵႃး တၢင်းဝဵင်းပၢင်သၢင်း ၺႃးၵူၼ်းယိပ်းၵွင်ႈၵၢင်ႇ ယူႇၽၢႆႇလင်သေ လၵ်ႉယိုဝ်းလႄႈ မၢတ်ႇၸဵပ်းၵႂႃႇ တီႈပွၵ်ႉ 3 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ၼႆယူႇယဝ်ႉ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ ဝဵင်းလႃႈသဵဝ်ႈ ၵေႃႉႁူႉႁၼ်ၸွမ်းပိူင်ပဵၼ် လၢတ်ႈၼႄ တီႈၽူႈသိုဝ်ႇၶၢဝ်ႇႁဝ်းၶႃႈဝႃႈ ၸဝ်ႈၵႃးၵေႃႉၼိုင်ႈ မၼ်းမႃးသူင်ႇၶူဝ်းႁေ ၺႃးယိုဝ်း မၼ်းႁွင်ႉၵၼ်ဝႆႉ ၵူၼ်းတေမႃးဢဝ်ၶူဝ်းၼႆၼၼ်ႉႁေ ၺႃးယိုဝ်းၵႂႃႇသွင်ၵမ်း ပဵၼ်ၶူဝ်းဢၼ်လုၵ်ႉတၢင်းဝဵင်းပၢင်သၢင်းမႃးသူင်ႇၼႆ။ ၸဝ်ႈၵႃးဢၼ်ၺႃးယိုဝ်းတႄႉ ဢမ်ႇတၢႆၼင်ႇၵဝ်ႇ မၢၵ်ႇၵွင်ႈတိူဝ်ႉၺႃးႁိမ်းၶေႃးမၼ်းၼၼ်ႉ ဝႃႈၼႆ။ ၵူၼ်းၸၢႆးၵေႃႉၺႃးယိုဝ်းၼၼ်ႉ ယၢမ်းလဵဝ် ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ဢဝ်သူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်ဝဵင်းလႃႈသဵဝ်ႈယူႇ။ လႆႈႁူႉဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းႁေႃႈၵႃးႁပ်ႉသူင်ႇၵူၼ်းလႄႈ ၶူဝ်းဝဵင်းပၢင်သၢင်း ဝဵင်းလႃႈသဵဝ်ႈၼႆယဝ်ႉ။ မိူဝ်ႈပူၼ်ႉမႃး ၼႂ်းလိူၼ်ထီႉ 2 ဝၼ်းထီႉ 24 ၼၼ်ႉၵေႃႈ ၼၢင်းယိင်းၵေႃႉၼိုင်ႈ ၺႃးၵူၼ်းၸၢႆးသၢမ်ၵေႃႉ ယိပ်းၵွင်ႈၵၢင်ႇသေ ၶဝ်ႈသူၼ်ဢဝ်ငိုၼ်း ၼႂ်းႁၢၼ်ႉၶၢႆၵုၼ်ႇ ၵူၺ်းဢမ်ႇၵႃး ႁွင်ႉဢဝ်ပႃးၸဝ်ႈၶွင်ႁၢၼ်ႉၵႂႃႇ ၸဝ်ႈၶွင်သႅင်ႇၵႂႃႇသေ ယွၼ်းၵႃႈထုတ်ႇတူဝ်ၶိုၼ်းၼႆယဝ်ႉ။ ဝဵင်းလႃႈသဵဝ်ႈၼႆႉ ပဵၼ်ဝဵင်းဢၼ်သိုၵ်းမၢၼ်ႈယိုတ်းမိူင်း ၵုမ်းၵမ် ပၼ်ၵၢၼ်ၽွင်းငမ်းဝႆႉ ပဵၼ်တၢင်းၵၢၼ်သေ ၵမ်းၵမ်းပဵၼ်လွင်ႈၸူၼ်ၵၼ်ၶႃႈႁႅမ်ၵၼ်တၢႆ ၸိူဝ်းၼႆႉယူႇၵူႈလိူၼ်လႄႈ ႁဵတ်းႁႂ်ႈၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈၼႆယဝ်ႉ။ သိုၵ်းမၢၼ်ႈယိုတ်းမိူင်းၼႆႉ ၵုမ်းၵမ်ပၼ်ၵၢၼ်ၽွင်းငမ်း လႆႈၼႂ်းဝဵင်း ပွၵ်ႉ 12 ပွၵ်ႉ ၵူၺ်းသေ ၽၢႆႇၼွၵ်ႈဝဵင်းလႃႈသဵဝ်ႈ ႁွပ်ႈႁွပ်ႈတႄႉ ပဵၼ်ၸုမ်းသိုၵ်းၵူဝ်းၵၢင်ႉၵုမ်းၵမ် ပဵၼ်တၢင်းၵၢၼ်ယူႇ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းပျွၵ်ႉ လွင်ႈတၢင်းပႅတ်ႈလၢႆၸိူဝ်းၼႆႉ ပိူၼ်ႈဢၢၼ်းႁဵတ်းႁႂ်ႈႁဝ်း ပိူၼ်ႈဢၢၼ်းႁဵတ်းႁႂ်ႈႁဝ်းပူၼ်ႉတီႈ ပိူၼ်ႈဢၢၼ်းႁဵတ်းႁႂ်ႈႁဝ်းတူၵ်းၵိၼ်း ပိူၼ်ႈဢၢၼ်းႁဵတ်းႁႂ်ႈႁဝ်းလႆႈတၢင်းဢၢႆ။ ၸိူဝ်းဢၼ်တၢႆၵေႃႈတၢႆ ၸိူဝ်းဢၼ်ႁၢႆၵေႃႈ တိုၼ်းတေလႆႈႁၢႆ။ ဢၼ်ၼႆႉပွင်ႇဝႃႈ ၼႂ်းၸၢတ်ႈပၢၼ် မိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉ တေပဵၼ်ၸိူင်ႉႁိုဝ် တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်း ဝူၼ်ႉၸွမ်းၶဝ် ပေႃးဢမ်ႇပွင်ႇသေဢိတ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉ ၵူၼ်းမိူင်းလႄႈၵူၼ်းသိုၵ်း ပၢႆးတိုၵ်းဢမ်ႇမိူၼ်ၵၼ် ပၢႆးဝူၼ်ႉဢၼ်ၸၼ်ႉတႅင်ႇ ၵူၼ်းမိူင်းတႆးၵေႃႈ ႁူႉၵႃႈတေလႆႈႁၼ် ၼႂ်းၶၢဝ်းယၢမ်းဢၼ်ၵူၼ်းမိူင်းႁဝ်းၶႃႈ ၼႂ်းယၢမ်းၵူၼ်းမိူင်းဢၼ်ႁဝ်းၶႃႈတူၵ်းၵိၼ်းယူႇၼႆႉ ၽူႈလၵ်ႉၵူၼ်းၸူၼ် ဢမ်ႇမီးၽႂ်ဢဝ်ႁူမ်ႇလူမ်ႈပၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းသင်ၶႃႈလႃႇ၊ ႁဝ်းၶႃႈပဵၼ်ၵူၼ်းၸိူဝ်ႉၸၢတ်ႈသင်လႃႇ။ ၼႂ်းဝၼ်းမိူဝ်ႈၼႆႉ တေဝူၼ်ႉဝႃႈ ႁဝ်းၶႃႈပဵၼ်ၵူၼ်းၵိုၵ်းပိုၼ်းႁႃႉ တေပဵၼ်ၵူၼ်းႁဵတ်းတႃႇပိုၼ်းႁဝ်းၶႃႈ ဢၼ်ဝႃႈၼၼ်ႉ လီလႆႈထတ်းသၢင်မူၼ်ႉမႄးၵၼ် ၵူႈၵေႃႉယဝ်ႉၶႃႈယဝ်ႉၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၶၢဝ်ႇတၢင်းႁၼ်ထိုင် မွၵ်ႈၵႃႈၼႆႉၵွၼ်ႇ။ သင်ဝႃႈမီးတီႈၽိတ်း ဢီႈဢိတ်းဢီႈဢီႈၼႆၵေႃႈ ယိၼ်းၸူမ်း ဢၼ်ပၼ်တၢင်းႁၼ်ထိုင် လႄႈ ပၼ်ၶေႃႈပၼ်ၽၢင်ႉမႃးၸိူဝ်းၼၼ်ႉ ယိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။